မီးယူႇ ၼႂ်းၵွင်ႈမီးယူႇ။ သူၺ်။ ၼႆႉၼႆႉ ၼႆႉ။ Marked a location. Marked a location. Nope. လီလီ။ ဢူဝ်ႈ ဢၢႆႈမၼ်းလၢႆ။ ဢူဝ်ႈ လႆႈၵွင်ႈၼွၵ်ႈဢႃႈ မၼ်းၵေႃႈယင်းဢႃႈႁႃႉ မၢၵ်ႇၵၼ်းဝိုတ်ႉမႃးၶိုၼ်းၵေႃႈ။ ၶႅၼ်းၶေႃပီႈ ဢူဝ်ႈ ၼႆႉ တေပေႃးၵႆႉ ဢဝ်ဝူင်းလႃႈ လဵၼ်ႈလႆႈၵမ်းၼႆႉ။ ၵႂႃႇၼၼ်ႉလႄႈ ၵူဝ်လဵၵ်ႉမႃးၼႆႉ။ ၶိုၼ်ႈလူတ်ႉ ၶိုၼ်ႈလူတ်ႉ ၶဝ်ႈဝူင်းလႄႈ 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 ၸဵမ်ၶဝ်ႈဝူင်းလႄႈ တၢႆဝူင်းဝၼ်းၼႆႉ တၢႆလႆႈၼႆႉ တၢႆဝူင်းမူတ်းလႄႈ ပီႈလီႁေ ၵူၺ်းသီႇႁေ ၶၢႆလႆႈ တၢႆဝူင်းမူတ်းလႄႈ။ တၢႆလႄႈ ဝႃႈ မူတ်းလူတ်ႉၵေႃႈ ပႆမႃးၶဝ်ႈၼႆႉ။ တၢႆဢႃႈ ၶီႈၺႃးၵေႃႈတၢႆ ပီႈလီၶႃႈၵေႃႈတၢႆ ၶဝ်လႆႈၵိၼ်ၵႆႇၾရီး။ ဢေႃႈ ၸုမ်းႁဝ်းၵေႃႈ ပီႈလီၶႃႈ။ ဢူဝ်းႁူဝ်း ပီႈလီၼႆႉ တႅမ်ႈယႃလႄႈ ဢႅပ်ႇလႆႈၵိၼ်ၵႆႇၵၼ်ၼႆႉ ၼႆႉၼႆႉ။ ဢေႃႈ မႃးၵႂႃႇၶဝ်ႈယႃပႆၼႃႇ။ ဢူဝ်းၼူဝ်း။ ပႆပုၼ်ႉၼေႃႈ ၵေႃႈၼႆႉ ၼႆႉ ၼႆႉ။ ၵဵပ်းယႃၵၼ်။ ဝူင်းပီႇပႃႉ ဝူင်းပီႇပႃႉ။ ပိုတ်ႇၵႂႃႇၼႃႈ ပလိၵ်ႈ။ မႃး ပႆ။ မီးသင်ဢဝ်မႃးၼႆႉ။ မႃးႁႃမႃးၼႃႇ ၸုမ်းမႆႈ ဢဝ်ၶႃႈၵေႃႈ ၸုမ်းမႃး။ ဢူဝ်း။ မီးတူဝ်မႆႈ။ ယင်းဢိူဝ်ႈ။ ဝူင်းမႃး ဢူဝ်ႇၶေႇၼႃႇ။ သဵင်လၢႆ သဵင်လၢႆ။ ၼမ်ၵၼ်ၼႆႉ။